大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းတေမႃးသွၼ်ပၼ်လိၵ်ႈၶႄႇၼႆႉၶႃႈၼေႃႈ၊ ဢၼ်ႁဝ်းၸႂ်ႉၵူႈဝၼ်း ဢၼ်ႁဝ်းလၢတ်ႈၼၼ်ႉ ၵူႈဝၼ်းၸိူင်ႉၼၼ်ၼႆႉၶႃႈၼေႃႈ။ ၼမ်ႇပၢတ်ႈ 1 你好 你好 ၼိူဝ်ႇ ဢီႇ 你 你 ၼႆႉ တေၸၼ်ၶိုၼ်ႈတူဝ်ၼႆႉၼႃႇ လူင်းႁႂ်ႈၶိုၼ်ႈၶိုၼ်ႈၼႆႉ။ ႁိူဝ်ႇ ဢဝ် 好 你好 你好 တေဝႃႈ မႂ်ႇသုင်ၶႃႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေဝႃႈပိူၼ်ႈ မႂ်ႇသုင်ၶႃႈၼႆ 你好 ပိူၼ်ႈၵေႃႈၶိုၼ်းတေဝႃႈႁဝ်း မႂ်ႇသုင်ၶႃႈၼႆၵေႃႈ ပိူၼ်ႈတေၶိုၼ်းဝႃႈ 你好 ၼႆၶႃႈၼေႃႈ။ ၼမ်ႇပၢတ်ႈ 2 ၼႆၶႃႈၼေႃႈ။ 谢谢 သီႇ ယီႇ ဢႄႇ 谢 ပေႃးဝႃႈမိူၼ်ၸိူင်ႉၼႆတႄႉ မၼ်းတေဝႃႈ လူင်းမႃး 谢谢 ၸိူင်ႉၼၼ် တင်းသွင်ဢၼ် ၵူၺ်းဝႃႈ ပေႃးဝႃႈတၢင်းၼႃႈမၼ်းပဵၼ်လူင်းမႃး 谢 ၼႆ ထႅင်ႈဢၼ်ၼိုင်ႈတေဝႃႈ 谢 ၼႆၶႃႈၼေႃႈ။ သီႇ ယီႇ ဢႄႇ 谢 သီႇ ယီႇ ဢႄႇ 谢 谢谢 ၼႆၶႃႈၼေႃႈ။ 谢谢 ယိၼ်းၸူမ်းယဝ်ႉၶႃႈ ၼႆၶႃႈၼေႃႈ။ 谢谢 谢谢 ယိၼ်းၸူမ်းယဝ်ႉၶႃႈ ၼႆၶႃႈ။ ၼမ်ႇပၢတ်ႈ 3 ၼႆၶႃႈၼေႃႈ။ 对不起 对不起 ၼႆႉ မိူၼ်ၸိူင်ႉဝႃႈ ႁဝ်းယွၼ်းတၢင်းၽိတ်းၼႃႇ၊ မိူၼ်ၸိူင်ႉဝႃႈ ႁဝ်းယွၼ်းတၢင်းၽိတ်း ဢေႃႈ ၶွင်ႈပၼ်ဢိတ်းၼိုင်ႈ ၶွင်ႈပၼ်ဢိတ်းၼိုင်ႈၶႃႈ ၼႆ ၸိူင်ႉၼႆၶႃႈၼေႃႈ။ တ ဝူၺ်ႇ 对 ပေႃႇ ဝူႇ 不 ၶျီႇ ယီႇ 起 对不起 ၼႆၶႃႈ။ 对不起 ၼႆၶႃႈ။ ၶွင်ႈပၼ်ဢိတ်းၼိုင်ႈ ၶွင်ႈပၼ်သေၵမ်း ၼႆ မိူၼ်ၸိူင်ႉႁဝ်းယွၼ်းတၢင်းၽိတ်းပိူၼ်ႈၼေႃႈ။ 对不起 ၼႆၶႃႈၼေႃႈ။ ၼမ်ႇပၢတ်ႈ 4 ၼႆၶႃႈၼေႃႈ။ ၼမ်ႇပၢတ်ႈ 4 တေဝႃႈ 再见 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 ၼႆႉ တေဝႃႈ ၸွင်ႇၵႆႉၶိုၼ်းထူပ်းၵၼ် ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေၽၢတ်ႇၵၼ်ၼေႃႈ ၸိူင်ႉၼၼ် 再见 ၼႆၵေႃႈလႆႈၶႃႈၼေႃႈ။ 再见 ပၢႆႉပၢႆႉ ၼႆ မိူၼ်ၸိူင်ႉဝႃႈ ၶႂ်ႈဝႃႈ တေၵႂႃႇယဝ်ႉ မွၼ်းမွၼ်း ၸိူင်ႉၼၼ် ႁဝ်းၼူၵ်ႉသႅတ်ႉ ၼႆၶႃႈၼေႃႈ။ ႁဝ်းၼူၵ်ႉသႅတ်ႉပိူၼ်ႈ ၸိူင်ႉၼၼ်ၶႃႈ။ ၸိုဝ်ႇ ဢၢႆႇ ၸၢႆႇ ၼႆၶႃႈ။ ၸိုဝ်ႇ ဢၢႆႇ ၸၢႆႇ ၸီႇ ယီႇ ဢႅၼ်ႇ ၸႅၼ်ႇ 再见 再见 ၼႆၶႃႈၼေႃႈ။ 再见 ၸိုဝ်ႇ ဢၢႆႇ ၸၢႆႇ ၸီႇ ယီႇ ဢႅၼ်ႇ ၸႅၼ်ႇ 再见 再见 ၼႆႉ တေၵႂႃႇယဝ်ႉ ၼႆၶႃႈၼေႃႈ။ ၸွင်ႇၵႆႉၶိုၼ်းထူပ်းၵၼ် ၼႆ မွၼ်းမွၼ်း ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 5 ၼႆၶႃႈၼေႃႈ။ ၼမ်ႇပၢတ်ႈ 5 တေဝႃႈ 请问 ၼႆၶႃႈၼေႃႈ။ 请问 ၼႆႉ တေဝႃႈၸိူင်ႉႁိုဝ်ၼႆ မိူၼ်ၸိူင်ႉဝႃႈ ယွၼ်းထၢမ်ဢိတ်းၼိုင်ႈ ယွၼ်းထၢမ်ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ 请问 ၶျီႇ ယိင်း 请 ဝူႇ ဢိင်း 问 ၼႆၶႃႈ။ ၶျီႇ ယိင်း 请 ဝူႇ ဢိင်း 问 请问 ယွၼ်းထၢမ်ၽွင်ႈၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ 请问 ယွၼ်းထၢမ်ဢိတ်းၼိုင်ႈ ယွၼ်းထၢမ်ၽွင်ႈၶႃႈ ၼႆၶႃႈ။ ၼမ်ႇပၢတ်ႈ 6 ၼႆၶႃႈၼေႃႈ။ 好的 好的 ၼႆႉ တေဝႃႈ လီယဝ်ႉၶႃႈ တေဝႃႈ ဢေႃႈၶႃႈ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ 好了 ၼႃႇ 好了 ၼႆၵေႃႈ တေမိူၼ်ၵၼ်ၼႆၶႃႈၼေႃႈ။ 好的 好的 ဢေႃႈၶႃႈ ဢေႃႈၶႃႈ တေဝႃႈၸိူင်ႉၼႆၶႃႈ။ ဢမ်ႇၼၼ်ၵေႃႈ 好了 好了 ၼႆၵေႃႈ ၸႂ်ႉလႆႈၶႃႈၼေႃႈ။ ႁိူဝ်ႇ ဢဝ် 好 ႁိူဝ်ႇ ဢဝ် 好 တ ဢိူဝ် 的 好的 好的 လီယဝ်ႉၶႃႈ ဢေႃႈၶႃႈ ၼႆၶႃႈၼေႃႈ။ ပေႃးဝႃႈ 好好 ၼႆ 好好 ၼႆၵေႃႈ လႆႈယူႇၶႃႈ။ တႄႇဝႃႈ ပေႃးဝႃႈ 好的 ၼႆလႄႈ မၼ်းပိူၼ်ႈ မိူၼ်ၸိူင်ႉပိူၼ်ႈလၢတ်ႈႁဝ်းမႃး မႂ်းႁဵတ်းဢၼ်ၼၼ်ႉလူးၼႆ ႁဝ်းၶိုၼ်းဝႃႈ 好的 好的 ၶိုၼ်းတွပ်ႇပိူၼ်ႈၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 7 ၼႆၶႃႈၼေႃႈ။ 没关系 没关系 ၼႆၶႃႈၼေႃႈ။ ဢမ်ႇပဵၼ်သင်ၶႃႈ။ မိူၼ်ၸိူင်ႉဝႃႈ ပိူၼ်ႈမႃးတိုဝ်ႉႁဝ်းၵႂႃႇဢိတ်းၼႆ မိူၼ်ၸိူင်ႉ ၶဝ်ဝႃႈ 对不起 对不起 ႁဝ်းၵေႃႈၶိုၼ်းဝႃႈ 没关系 没关系 ဢမ်ႇပဵၼ်သင်ၶႃႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶဝ်ဝႃႈ ယွၼ်းတၢင်းၽိတ်း ၶႂၢင်းပၼ်ဢိတ်းၼိုင်ႈၶႃႈ ၶႂၢင်းပၼ်ဢိတ်းၼိုင်ႈၶႃႈ ႁဝ်းၵေႃႈၶိုၼ်းတွပ်ႇဝႃႈ 没关系 没关系 ၸိူင်ႉၼၼ်ၼႆၶႃႈၼေႃႈ။ မေႃ ဢိင်း 没 မေႃ ဢိင်း 没 ၼႆၶႃႈၼေႃႈ။ ၵိူဝ် ဝူ ဢၼ် 关 သီႇ ယီႇ 系 没关系 ၼႆၶႃႈ။ မေႃ ဢိင်း 没 ၵိူဝ် ဝူ ဢၼ် 关 သီႇ ယီႇ 系 没关系 ၼႆၶႃႈၼေႃႈ။ ၼမ်ႇပၢတ်ႈ 8 ၼႆၶႃႈၼေႃႈ။ ၼမ်ႇပၢတ်ႈ 8 တေဝႃႈ 不客气 ၼႆၶႃႈၼေႃႈ။ 不客气 不客气 ၼႆႉ တေၸႂ်ႉၸိူင်ႉႁိုဝ် မိူၼ်ၸိူင်ႉဝႃႈ ၶဝ်ၵဵင်ႇၸႂ်ႁဝ်းၼႆၶႃႈၼေႃႈ။ ၶဝ်ၵဵင်ႇၸႂ်ႁႄ ၶဝ်ဢၢၼ်းၼႃႇ ၸိူင်ႉၼၼ်ၼႆ ႁဝ်းၶိုၼ်းဝၢင်းၶဝ် ဢမ်ႇတွင်ႈဢၢၼ်းၼႃႇ ဢမ်ႇပဵၼ်သင် ၸိူင်ႉၼၼ်ၶႃႈၼေႃႈ။ 不客气 不客气 ၼႆႉ ဢမ်ႇလူဝ်ႇၵဵင်ႇၸႂ် ၸိူင်ႉၼၼ်ၶႃႈၼေႃႈ။ ႁဝ်းၶိုၼ်းၸႂ်ႉတီႈၸိူင်ႉၼၼ်ၶႃႈ။ 不客气 ပ ႁူး ပူ ဢၼ်ၼႆႉမၼ်းၽိတ်းဝႆႉၶႃႈၼေႃႈ။ မၼ်းတေပဵၼ်ၶိုၼ်ႈၵႂႃႇတၢင်းၼိူဝ်ၶႃႈၼေႃႈ။ ပူၼႆႉ မၼ်းၸႂ်ႈလူင်းမႃးတၢင်းတႂ်ႈၶႃႈ။ ဢၼ်ၽၢႆႇၼိူဝ်ယူႇၼႆႉၶႃႈၼေႃႈ။ ပ ႁူး ပူ ၼႆၶႃႈၼေႃႈ။ ပူ ၶိူဝ် ပူ ၶိူဝ် ၶိူဝ် ဢိူဝ် ၶိူဝ် ပူ ၶိူဝ် ၶျီ ယီ ၶျီ 不客气 ၼႆၶႃႈၼေႃႈ။ 不客气 ဢမ်ႇလူဝ်ႇၵဵင်ႇၸႂ် ယိၼ်းလီယူႇၶႃႈ ၸိူင်ႉၼၼ်ၶႃႈ။ လႆႈယူႇၶႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ 不客气 ပ ႁူး ပူ ၶိူဝ် ဢိူဝ် ၶိူဝ် ၶျီ ယီ ၶျီ 不客气 不客气 ၼႆၶႃႈၼေႃႈ။ ၼမ်ႇပၢတ်ႈ 9 ၼႆၶႃႈၼေႃႈ။ ၼမ်ႇပၢတ်ႈ 9 တေဝႃႈ 多少钱 多少钱 တေဝႃႈ ႁဝ်းထၢမ်ရႃးၶႃးမၼ်း ႁဝ်းထၢမ်ၵႃႈႁိုဝ်ၼႆၶႃႈၼေႃႈ။ ႁဝ်းထၢမ်ဝႃႈ ဢၼ်ၼႆႉၶၢႆၵႃႈႁိုဝ် 多少钱 ၼႆၶႃႈၼေႃႈ။ တေဝႃႈ ႁဝ်းတေထၢမ် ဢၼ်ၼႆႉၵႃႈႁိုဝ်ၶႃႈ ၸိူင်ႉၼၼ်ၶႃႈၼေႃႈ။ 多少钱 这个多少钱 တေဝႃႈ ဢၼ်ၼႆႉ 这个 ၼႆႉတေဝႃႈ ဢၼ်ၼႆႉၶႃႈ။ 这个多少钱 ဢၼ်ၼႆႉၵႃႈႁိုဝ်ၶႃႈ ၸိူင်ႉၼၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ ဢမ်ႇလူဝ်ႇသႂ်ႇ 这个 ၵေႃႈလႆႈ။ ပေႃးႁဝ်းၵႂႃႇယိပ်းၸိူင်ႉၼၼ်ၼႃႇ 多少钱 ထၢမ်ၸိူင်ႉၼႆၵေႃႈလႆႈၶႃႈၼေႃႈ။ တ ႁူး ဢေႃး 多 多 သျိ ဢဝ် 少 多少 ၶျီ ယီ ဢၼ် 钱 多少钱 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 ၼႆႉတေဝႃႈ ၵႃႈႁိုဝ်ၶႃႈ ၼႆၶႃႈ။ တ ႁူး ဢေႃး 多 သျိ ဢဝ် 少 ၶျီ ယီ ဢၼ် 钱 多少钱 ၼႆၶႃႈ။ ၼမ်ႇပၢတ်ႈ 10 ၼႆၶႃႈၼေႃႈ။ ၼမ်ႇပၢတ်ႈ 10 တေဝႃႈ 我不知道 我不知道 တေဝႃႈ ႁဝ်းဢမ်ႇႁူႉ ၼႆၶႃႈၼေႃႈ။ 你知道吗 သူႁူႉယူႇႁႃႉ မိူၼ်ၸိူင်ႉဝႃႈ ပိူၼ်ႈမႃးထၢမ်ႁဝ်း သူႁူႉႁႃႉ မိူၼ်ၸိူင်ႉဝႃႈ ႁဝ်းၶိုၼ်းတွပ်ႇဝႃႈ ႁဝ်းဢမ်ႇႁူႉ ၸိူင်ႉၼၼ်ၶႃႈၼေႃႈ။ 我不知道 我不知道 ၼႆၶႃႈ။ 我不知道 ၼႆၶႃႈၼေႃႈ။ ဝူ ဢေႃး 我 ပ ႁူး 不 ၸိ ယီ ၸိ တ ဢဝ် 道 我不知道 ၼႆၶႃႈၼေႃႈ။ 我不知道 我 ၼႆႉတေဝႃႈ ၶႃႈႁဝ်း ၸိူင်ႉၼၼ်ၶႃႈၼေႃႈ။ 不 ၼႆႉတေဝႃႈ ဢမ်ႇ ၸိူင်ႉၼၼ်ၶႃႈၼေႃႈ။ 知道 ႁႃမႃး ႁူႉ ၸိူင်ႉၼၼ်ၶႃႈၼေႃႈ။ 知道 ၼႆႉတေဝႃႈ ႁူႉ ၸိူင်ႉၼၼ်ၶႃႈ။ ပေႃးဝႃႈ 我不知道 ၼႆၵေႃႈ ႁဝ်းဢမ်ႇႁူႉ ၼႆၶႃႈၼေႃႈ။ 我不知道 ၼႆႉ ႁဝ်းဢမ်ႇႁူႉ ၼႆၶႃႈ။ ဢေႃႈၶႃႈ ဢၼ်ႁဝ်းမႃးလၢတ်ႈၼႄပၼ် သႃႇၸွင်း 10 ၸွင်း မိူဝ်ႈၼႆႉၼႆႉ ပိူၼ်ႈၸႂ်ႉၵမ်ႈၼမ် ၼႆၶႃႈၼေႃႈ။ ပိူၼ်ႈၸႂ်ႉတႃႇႁဝ်းလၢတ်ႈ ႁဝ်းၵူႈဝၼ်း လၢတ်ႈၵူႈဝၼ်း ၸိူင်ႉၼၼ်ၶႃႈၼေႃႈ။ ပိူၼ်ႈၸႂ်ႉၵမ်ႈၼမ် ၼႆၶႃႈ။ ပေႃးဝႃႈမီးလွင်ႈၽွၼ်းလီယူႇၼႆၵေႃႈ ယႃႇလိုမ်း သပ်ႉသၶရၢႆႉပၼ် ၽွင်ႈၼႆၶႃႈ။ ယိၼ်းၸူမ်းယဝ်ႉၶႃႈ။ ၸင်ႇၵွႆႈၶိုၼ်းထူပ်းၵၼ် ဝီႇတီႇဢူဝ်ႇမႂ်ႇ ၼႆၶႃႈၼေႃႈ။ 谢谢大家，再见。